လႅၼ်လိၼ်မႂ်ႇၶိုၼ်းမႃးယဝ်ႉၼႃႇ။ တေႃးၼႄႇထရမ်ႉၼႆႉ မၼ်းမႃးဝႃႈၸိူင်ႉၼႆၶႃႈၼေႃႈ။ ၵမ်းၼႆႉ ဢီႇရၢၼ်းၵေႃႈ ၶိုၼ်းၵိုဝ်းလဵၼ်ႈၼၼ်ႉၶႃႈၼေႃႈ။ မိူင်းၶွင်ဢမေႇရိၵၢၼ်ႇၵေႃႈ ပဵၼ်ၶွင်ႁဝ်း ပဵၼ်ၶွင်ဢီႇရၢၼ်းၼေႃႈ။ ယွၼ်ႉပိူဝ်ႈၼႂ်းမိူင်းၼႆႉၵေႃႈ မၼ်းမီးၸၢဝ်းၶိူဝ်းဢီႇရၢၼ်းၼႆႉၵေႃႈ ယူႇဝႆႉယူႇၼႆၼႃႇၼေႃႈ။ တႄႇဝႃႈၼႆႉ တီႈဢီႇရၢၼ်းၼႆႉ လွၵ်ႇၵေႃႈ ယွၵ်ႇၵေႃႈ ဢၼ်ၵေႃႈ ႁဝ်းဝႃႈ ၵိုဝ်းလဵၼ်ႈၼၼ်ႉၶႃႈၼေႃႈ။ ပေႃးတေဢဝ်သူပ်းၵႂၢမ်း မၵ်းမၼ်ႈၼႃႈၼမ်ႉၵေႃႈလႆႈ ၼႃႈၽႅၼ်ႇလိၼ်ၵေႃႈလႆႈ ႁဝ်းၵေႃႈလၢတ်ႈလႆႈ မိူင်းဢမေႇရိၵၢၼ်ႇၵေႃႈ ပဵၼ်မိူင်းႁဝ်း ၼၼ်ႉၼႃႇၼေႃႈ။ ဢီႇရၢၼ်းၼႆႉ ၶႂ်ႈလၢႆးၼၼ်ႉၼႃႇၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉၵေႃႈ တင်းသွင်ၽၢႆႇၼႆႉၵေႃႈ မီးပၢင်တိုၵ်းၼမ်ႉလၢႆးၵႂႃႇၼေႃႈ။ ပၢင်တိုၵ်းၵၢၼ်သိုၵ်း ဢၼ်မၢင်ႇၵၼ် တင်းၵၢင်ႁၢဝ် တင်းႁိူဝ်း ၵိုတ်းၵႂႃႇၵူႈၽၢႆႇယဝ်ႉၼႆၶႃႈၼေႃႈ။ ဢၼ်ၼၼ်ႉ ၵဵဝ်ႇၵပ်းလွင်ႈဢမေႇရိၵၢၼ်ႇလႄႈ ဢီႇရၢၼ်းၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ။